မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸဝ်ႈၵၢၼ်ပႂ်ႉမၢၵ်ႈမီးယႂ်ႇ ႁၢၼ်ႉၶၢႆၶမ်း ၸိမ်းယႅတ်ႉတေႃး သူၺ်ႇမိၼ်း တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း ၺႃးၸဝ်ႈၼႃႈတီႈထႆး ပိုၼ်ၽၢဝ်ႇတီႉၺွပ်း လူၺ်ႈလွင်ႈယႃႈမဝ်းၵမ်ၼႆၶႃႈ။ ၼႂ်းဝၼ်းထီႉ 18 လိူၼ်ၸုၼ်ႇၼႆႉ ၸုမ်းၾၢႆႇၽဵဝ်ႈမူၺ်ႉယႃႈမဝ်းၵမ်မိူင်းထႆး Office of the Narcotics Board ONCB ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇသေ လၢတ်ႈဝႃႈ ပူၼ်ႉမႃးဝၼ်းထီႉ 10 လိူၼ်ၸၼ်ႇဝႃႇရီႇ ပီ 2025 ၼႆႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ မႅတ်ႉတႃႇၾႅတ်ႉတမိၼ်ႇ မွၵ်ႈ 3 လၢၼ်ႉမဵတ်ႉ ဢိၵ်ႇပႃးၵူၼ်းဢၼ်လႆႈထၢင်ႇထိူမ် ပႅတ်ႇၵေႃႉ တီႈဝဵင်းလူင်ၵုင်းထဵပ်ႈ။ ဝၢႆးၵူတ်ႇထတ်းၸိူဝ်းၶဝ်ယဝ်ႉ လႆႈႁူႉမႃးဝႃႈ ၵူၼ်းၵုမ်းၵမ်ၵႃႉၶၢႆယႃႈမဝ်းၵမ်လပ်ႉလပ်ႉၼႆႉ ပဵၼ်ၸဝ်ႈၵၢၼ်ပႂ်ႉမၢၵ်ႈမီးလူင် မိတ်ႉသတႃႇ ဢႃႇၶျၢင်ႇ ႁိုဝ် ႁွင်ႉ ၸီႇမႃႇပဵၼ်ႇ ယူႇသဝ်းတီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼႆၶႃႈ။ ယၢမ်းလဵဝ် ၸဝ်ႈၼႃႈတီႈထႆး ႁုပ်ႈသိမ်းဢဝ် ႁိူၼ်းယေးသွင်လင် လွၵ်းလိၼ်သွင်လွၵ်း လူတ်ႉၵႃးလႄႈ ၶိူင်ႈၸႂ်ႉတိုဝ်းၸိူဝ်းၼႆႉ ဢၼ်ၵိုင်ႇငိုၼ်းထႆး 15 လၢၼ်ႉပၢႆ ဢၼ်မီးၼႂ်းၸႄႈတွၼ်ႈၵဵင်းႁၢႆး မိူင်းထႆးၼႆၶႃႈ။ မိတ်ႉသတႃႇ ဢႃႇၶျၢင်ႇၼႆႉ ပဵၼ်ၵူၼ်းၵႃႉၶၢႆယႃႈမဝ်းၵမ် ၼႂ်းၸႄႈတွၼ်ႈတႃႈၶီႈလဵၵ်း မိူင်းတႆး ၸႄႈတွၼ်ႈၵဵင်းႁၢႆး ၵဵင်းမႂ်ႇ ဢိၵ်ႇပႃးၼႂ်းမိူင်းထႆး လၢႆလၢႆပိုၼ်ႉတီႈ။ ၼႂ်းဝၼ်းထီႉ 30 လိူၼ်မေႇ ပူၼ်ႉမႃးၼႆႉ လုမ်းတြႃးၸႄႈတွၼ်ႈဝဵင်းၵဵင်းႁၢႆး ပိုၼ်ၽၢဝ်ႇတေတီႉၺွပ်းတူဝ်ဢႃႇၶျၢင်ႇဝႆႉၼႆၶႃႈ။ လိူဝ်ၼၼ်ႉ မိတ်ႉသတႃႇ ဢႃႇၶျၢင်ႇၼႆႉ တီႈဝဵင်းတႃႈၶီႈလဵၵ်းၵေႃႈ ပိုတ်ႇဝႆႉ ႁူင်းၵၢၼ်ၵေႃႇသၢင်ႈ ၾၢႆႇၵပ်းသိုပ်ႇ ႁၢၼ်ႉၵျေႃႇမူၼ်ႈ ႁူင်းႁႅမ်း ၵၢၼ်တေႃႉသူင်ႇလႄႈ ပိုတ်ႇဝႆႉႁၢၼ်ႉၶၢႆၶိူင်ႈၾႆးၾႃႉၸိူဝ်းၼႆႉသေ ပဵၼ်ၸဝ်ႈၵၢၼ်ပႂ်ႉမၢၵ်ႈမီးယႂ်ႇၵေႃႉၼိုင်ႈ။ ၼင်ႇႁိုဝ်တေတီႉၺွပ်းလႆႈမၼ်းၸၢႆးၼၼ်ႉ တေႁူမ်ႈၵၼ်တင်းၸဝ်ႈၼႃႈတီႈၾင်ႇတၢင်းမိူင်းမၢၼ်ႈသေ တေၸတ်းၵၢၼ်ၵႂႃႇထႅင်ႈၼႆ ၼႂ်းသိုဝ်ႇၶၢဝ်ႇထႆး ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။